ၶၢဝ်ႇ သိုၵ်းရတ်ႉသျႃးတင်းသိုၵ်းမၢၼ်ႈ ႁူမ်ႈၵၼ်ၽိုၵ်းၵၢၼ်သိုၵ်း တီႈဝဵင်းလူင်ၼေႇပျီႇတေႃႇ။ သိုၵ်းရတ်ႉသျႃးတင်းသိုၵ်းမၢၼ်ႈ ႁူမ်ႈၵၼ်ၽိုၵ်းၵၢၼ်သိုၵ်း ႁိုင်ၶၢဝ်းတၢင်း 11 ဝၼ်း တီႈဝဵင်းလူင်ၼေႇပျီႇတေႃႇ မိူင်းမၢၼ်ႈထုင်ႉပဵင်းၼႆယဝ်ႉ။ ပၢင်ႁူမ်ႈၵၼ်ၽိုၵ်းၵၢၼ်သိုၵ်းပွၵ်ႈၼႆႉ သႂ်ႇၸိုဝ်ႈဝႆႉဝႃႈ Tropical Storm ၼႆသေ တႄႇၵၼ်မိူဝ်ႈဝၼ်းထီႉ 6 ထိုင်ဝၼ်းထီႉ 17 7 လိူၼ် 2026 ၸႂ်ႉတိုဝ်း ပျူႇႁႃႇ ၽႅၼ်ၵၢၼ်တိုၵ်း ၼႂ်းထိူၼ်ႇလႄႈ ၽႅၼ်ၵၢၼ်တိုၵ်း လွၵ်းလၢႆးၵၢပ်ႈပၢၼ်မႂ်ႇ ၸဵမ်ၸိူဝ်းၼႆႉ ဝႃႈၼႆ။ လႆႈႁူႉဝႃႈ ၼႂ်းၶၢဝ်းတၢင်း 11 ဝၼ်း ဢၼ်သိုၵ်းတင်းသွင်မိူင်း ႁူမ်ႈၵၼ်ၽိုၵ်းၵၢၼ်သိုၵ်းၼႆႉ လႆႈၽိုၵ်းပႃး ၵၢၼ်ၸႂ်ႉတိုဝ်း ႁိူဝ်းမိၼ် ဢၼ်ႁၢမ်းၵူၼ်းႁေႃႈ UAV ၸိူဝ်းၼၼ်ႉ ပဵၼ်ၵၢၼ်ႁၢင်ႈႁႅၼ်း တႃႇတိုၵ်းၽူႈၶဵၼ်ပႃးၼႆယဝ်ႉ။ မိူင်းရတ်ႉသျႃးၼႆႉ ပဵၼ်ၸိုင်ႈမိူင်းဢၼ်တူၵ်းလူင်းႁၼ်လီၵမ်ႉထႅမ်ၸွမ်း လၢႆးႁဵတ်းသၢင်ႈသိုၵ်းမၢၼ်ႈယိုတ်းမိူင်းသေ လႆႈလူင်းလၢႆးမိုဝ်းၸွမ်းၵၼ်တင်းသိုၵ်းမၢၼ်ႈဝႆႉ ပိူဝ်ႈတႃႇႁူမ်ႈၵၼ်ႁဵတ်းသၢင်ႈၵၢၼ်သိုၵ်းၵႂႃႇမိူဝ်းၼႃႈၼႆယဝ်ႉ။ ၶၢင်ၶဝ်ၵေႃႈ ဢမ်ႇငၢႆႈၼင်ႇၵွၼ်ႇၶႃႈၼႃႈ။ တပ်ႉသိုၵ်းၶၢင် KIA သိမ်းလႆႈတပ်ႉသိုၵ်းမၢၼ်ႈသၢမ်တီႈ ဢၼ်မီးၸွမ်းလႅၼ်လိၼ်ၶႄႇ ဝႃႈၼႆ။ တပ်ႉသၶၢၼ်းသိုၵ်းမၢၼ်ႈသၢမ်တီႈ ဢၼ်မီးလႅၼ်လိၼ်မိူင်းၶႄႇ ၼႃႈတီႈသဵၼ်ႈၶွင်ႇ ၸႄႈဝဵင်းၶွင်လၢၼ်ႇၽူးၼၼ်ႉ ၸုမ်းသိုၵ်းၶၢင် KIA ႁုပ်ႈသိမ်းလႆႈ။ ငဝ်ႈငုၼ်းၶၢဝ်ႇၵၢၼ်သိုၵ်း KIA လၢတ်ႈတီႈႁွင်ႈၵၢၼ်ၶၢဝ်ႇ ယၢင်ႇၵုင်ႇ ၶိတ်ႉတိၵ်ႉဝႃႈ သိမ်းလႆႈတပ်ႉသိုၵ်းမၢၼ်ႈသၢမ်တီႈ ဢၼ်မီးလႅၼ်လိၼ်မိူင်းၶႄႇ ၼႃႈတီႈသဵၼ်ႈၶွင်ႇ ၸႄႈဝဵင်းၶွင်လၢၼ်ႇၽူး ၸႄႈတွၼ်ႈပူႇတႆး ပွတ်းႁွင်ႇမိူင်းၶၢင်ၼၼ်ႉ ဝႃႈၼႆ။ တႄႇဢဝ်ဝၼ်းထီႉ 10 လိူၼ်ၸူႇလၢႆႇမႃးသေ တပ်ႉၸုမ်းႁူမ်ႈပွင်း KIA KPDF ၶဝ် ၶိုၼ်းသိုပ်ႇတိုၵ်းတေႃးတပ်ႉသၢမ်တီႈ ဢၼ်ပဵၼ်သိုၵ်းမၢၼ်ႈလႄႈ ပျီႇတူႉၸိတ်ႉ ႁူမ်ႈၵၼ်ပွင်ၵၼ်သေယူႇဝႆႉ။ မီးႁႅင်းသိုၵ်းမွၵ်ႈ 200 ပၵ်းသဝ်းဝႆႉတီႈ လၵ်းမၢႆလႅၼ်လိၼ်မၢႆ 30 လႅၼ်လိၼ်မိူင်းၶႄႇ ပိုၼ်ႉတီႈသဵၼ်ႈၶွင်ႇ ၸႄႈဝဵင်းၶွင်လၢၼ်ႇၽူးၼၼ်ႉလႄႈ မိူဝ်ႈဝၼ်းထီႉ 11 လိူၼ်ၸူႇလၢႆႇၼၼ်ႉ သိမ်းလႆႈတပ်ႉပႂ်ႉယၢမ်း ၵႃႇၵိၼ်းသွင်တီႈသေ ဝၢႆးၼၼ်ႉ ၶိုၼ်းသိုပ်ႇတိုၵ်းတေႃးလႄႈ မိူဝ်ႈဝၼ်းထီႉ 13 လိူၼ်ၸူႇလၢႆႇၼၼ်ႉ သိမ်းလႆႈပႃး တပ်ႉသၶၢၼ်းၼိုင်ႈတီႈ ဢၼ်ၵိုတ်းလိူဝ်ၼၼ်ႉ တင်းမူတ်း ဝႃႈၼႆ။ ပဵၼ်တပ်ႉသၶၢၼ်းသိုၵ်းမၢၼ်ႈလႄႈ ပျီႇတူႉၸိတ်ႉ ႁူမ်ႈပွင်ၵၼ် ဢၼ်မီးဢဵၼ်ႁႅင်းမွၵ်ႈ 200 ၼႂ်းပိုၼ်ႉတီႈသဵၼ်ႈၶွင်ႇ ၸႄႈဝဵင်းၶွင်လၢၼ်ႇၽူးၼၼ်ႉၶႃႈဢေႃႈ။ ယၢမ်းလဵဝ် ၼႂ်းပိုၼ်ႉတီႈသဵၼ်ႈၶွင်ႇတႄႉ တီႈဝၢၼ်ႈသဵၼ်ႈၶွင်ႇၼၼ်ႉ တိုၵ်ႉမီးတပ်ႉသၶၢၼ်းသိုၵ်းမၢၼ်ႈယူႇၶႃႈ။ တပ်ႉသၶၢၼ်းဢၼ်သိမ်းလႆႈယၢမ်းလဵဝ်ၼႆႉ တၢင်းဝၢၼ်ႈသဵၼ်ႈၶွင်ႇၼႆႉ ပဵၼ်တပ်ႉဢၼ်ၵႆယၢၼ်မွၵ်ႈ 6 လၵ်းၶႃႈဢေႃႈ။ ပဵၼ်တပ်ႉသၶၢၼ်းဢၼ်မီးတီႈဝၢၼ်ႈလႅၼ်လိၼ်ၶႄႇဢေႃႈ။ သိုၵ်းမၢၼ်ႈၶဝ် တၢႆၵႃႈႁိုဝ် လႆႈၶိူင်ႈယိပ်းၵႃႈႁိုဝ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်းသဵၼ်ႈမၢႆမၼ်း တႄႉတႄႉတေႃးတေႃးၶႃႈၼႆ ငဝ်ႈငုၼ်းၶၢဝ်ႇၵၢၼ်သိုၵ်း KIA လၢတ်ႈတီႈႁွင်ႈၵၢၼ်ၶၢဝ်ႇ ယၢင်ႇၵုင်ႇ ၶိတ်ႉတိၵ်ႉဝႆႉၼင်ႇၼႆ။ ၼႂ်းပၢင်တိုၵ်းသိမ်းတပ်ႉသၶၢၼ်းၼၼ်ႉ ၵူၼ်းသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉၶဝ် တိူဝ်ႉမၢတ်ႇၸဵပ်းလူႉတၢႆတင်းၼမ်သေ ၵူၼ်းသိုၵ်းမၢၼ်ႈလႄႈ ပျီႇတူႉၸိတ်ႉ ဢၼ်ၵိုတ်းလိူဝ်ၶဝ်တႄႉ ပွႆႇပႅတ်ႈဝႆႉၶိူင်ႈယိပ်းမၢၵ်ႇမိုဝ်းၸိုၼ်းယၢမ်းသေ ပၢႆႈၵႂႃႇတၢင်းဝဵင်းၶွင်လၢၼ်ႇၽူးယဝ်ႉ ဝႃႈၼႆလႄႈ ၵွပ်ႈၼၼ် ၶိူင်ႈယိပ်းမၢၵ်ႇမိုဝ်းၸိုၼ်းယၢမ်း တင်းၶိူင်ႈၸႂ်ႉၶူဝ်းတိုဝ်း ၼႂ်းၵၢၼ်သိုၵ်း ဢၼ်ၶဝ်ၸႂ်ႉတိုဝ်းၼၼ်ႉ သိမ်းလႆႈဝႆႉ ၶႂ်ႈဝႃႈၼမ်ယူႇ။ တပ်ႉသၶၢၼ်းသၢမ်တီႈၼႆႉ ပဵၼ်တပ်ႉသၶၢၼ်းဢၼ်ပႂ်ႉပႃး ႁူမ်ႇလူမ်ႈပၼ်ဝဵင်းၶွင်လၢၼ်ႇၽူးသေ တီႈတပ်ႉသၶၢၼ်းတပ်ႉယႂ်ႇၼၼ်ႉ ပဵၼ်ၵူၼ်းသိုၵ်းမၢၼ်ႈ တႂ်ႈမိုဝ်းမိၼ်းဢွင်ႇလႅင်ႇၶဝ် ပၵ်းသဝ်းဝႆႉသေ တီႈတပ်ႉပႂ်ႉယၢမ်း ၵႃႇၵိၼ်းသွင်တီႈၼၼ်ႉတႄႉ ပဵၼ်လုၵ်ႈၸုမ်းပျီႇတူႉၸိတ်ႉၶဝ် ယူႇသဝ်းဝႆႉ ဝႃႈၼႆ။ ၸၢင်ႈတေႁဵတ်းႁိုဝ်ၶႃႈၼႆ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၵေႃႈ ဢမ်ႇလီယူႇလီသဝ်းၶႃႈလူးၼေႃႈ။ ၵႃႈလႆႈၶဝ်ႈမိူင်းပိူၼ်ႈတိၵ်းတိၵ်းၵူၺ်း။ ၵူၼ်းမိူင်းႁူမ်ႈတုမ် လၵ်ႉၶဝ်ႈမိူင်းထႆး ထုၵ်ႇတီႉၺွပ်းထႅင်ႈတင်းၼမ်။ မိူဝ်ႈဝၼ်းထီႉ 14 လိူၼ်ၸူႇလၢႆႇ 2026 လိူၼ် 8 လပ်း ပီတႆး 2020 ၼီႈ ၸဝ်ႈၼႃႈတီႈပလိၵ်ႈထႆး ၵူတ်ႇထတ်းတီႉၺွပ်းလႆႈ ၵႃးလၵ်ႉတၢင်ႇၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းမၢႆမီႈ 20 ၵေႃႉ၊ ၵူၼ်းတေႃႉသူင်ႇသၢမ်ၵေႃႉ ပဵၼ်ၵူၼ်းထႆးၼိုင်ႈၵေႃႉလႄႈ ၵူၼ်းမိူင်းႁူမ်ႈတုမ်သွင်ၵေႃႉ တီႈႁိမ်းမၢႆလၵ်း 5657 တၢင်းၶဝ်ႈဢိူင်ႇလမ်းသႆး ၸႄႈဝဵင်းဝၢင်းၼွႆႉ ၸႄႈတွၼ်ႈ ၽရၼၶွၼ်း သီဢယုတ်ႉထယႃး ၼႆယဝ်ႉ။ ၵူၼ်းတေႃႉသူင်ႇၵူၼ်းမိူင်းႁူမ်ႈတုမ်ၼၼ်ႉ လႆႈႁပ်ႉၸၢင်ႈတီႈၼၢႆးၼႃႈၵူၼ်းထႆးသေ လႆႈၵႃႈၸၢင်ႈၼိုင်ႈၵေႃႉလႂ် 1,500 ဝၢတ်ႇလႄႈ ဢၼ်ပဵၼ်ၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆးၼၼ်ႉသမ်ႉ လႆႈၸၢႆႇပၼ် ၵႃႈၵႃးတီႈၼၢႆးၼႃႈ ၼိုင်ႈၵေႃႉလႂ် 15,000 ထိုင် 20,000 ဝၢတ်ႇ ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 14 လိူၼ်ၸူႇလၢႆႇ 2026 ဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ တီႈၼႂ်းဢိူင်ႇဝိသႆၼိူဝ် ၸႄႈဝဵင်းမိူင်း ၸႄႈတွၼ်ႈၶႅမ်ႇၽွၼ်းၼၼ်ႉၵေႃႈ ၸဝ်ႈၼႃႈတီႈထႆးၶဝ် ၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆးထႅင်ႈ 10 ၵေႃႉမိူၼ်ၵၼ်။ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉၶဝ်ႈမိူင်းလႄႈ ၵူၼ်းတေႃႉသူင်ႇ ဢၼ်ထုၵ်ႇၺႃးတီႉၺွပ်းၼၼ်ႉ ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် တေႁဵတ်းသၢင်ႈၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉ ၼႆယဝ်ႉ။ ၼႂ်းထုင်ႉၼွင်ႁႆးယႃႈ မိူင်းတႆးၼၼ်ႉ ယွၼ်ႉဢဝ်တူဝ်တၢႆမူ ပႅတ်ႈတူၵ်းၼမ်ႉလႄႈ ၶႆႈဝတ်းမူၽႄႈလၢမ်း။ ၼႂ်းထုင်ႉၼွင်ႁႆးယႃႈ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼၼ်ႉ ယွၼ်ႉဢဝ်တူဝ်တၢႆမူ ပႅတ်ႈတူၵ်းၼႂ်းၼွင်ၼမ်ႉလႄႈ တင်းပဵၼ်ၶႆႈဝတ်းမူ တင်းပဵၼ်ၵႃႇလႃႉမူ ၽႄႈလၢမ်းၸွတ်ႇၼွင်သေ ၵူၼ်းပိုၼ်ႉတီႈမႆႈၸႂ် ၽွၼ်းႁၢႆႉၸႃႉပၢႆးယူႇလီလႄႈ ၾိင်ႈတိုၼ်းပဵၼ်သိင်ႇဝႅတ်ႉလွမ်ႉ ဢၼ်တေမႃးၸွမ်းၽၢႆႇလင် ၼႆယဝ်ႉ။ ၵူၼ်းပိုၼ်ႉတီႈလၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၶဝ်ဝႃႈ မူၸွမ်းဝၢၼ်ႈၼႂ်းၼွင်ႁႆးယႃႈပွတ်းႁွင်ႇၼၼ်ႉ ၵမ်ႈၽွင်ႈယွၼ်ႉပိူဝ်ႈဢမ်ႇမီးတီႈလိၼ် တႃႇတေၽင်တူဝ်တၢႆမူၸိူဝ်းၼၼ်ႉသေ ယွၼ်ႉတင်းပဵၼ်ၵႃႇလႃႉမူလႄႈ ၸင်ႇလႆႈပူၵ်ႉႁေႃႇထူင်သေ ပႅတ်ႈတူၵ်းၼႂ်းၼွင်။ တူဝ်တၢႆမူၸိူဝ်းၼၼ်ႉသမ်ႉ လႆလွင်ႈၸွမ်းၼမ်ႉ ထိုင်ပွတ်းၸမ်ၵႃး ထုင်ႉၼွင်ႁႆးယႃႈ ပွတ်းၸၢၼ်းသေ လႆႁၼ်ပႃတူဝ်မီးသၢႆၸႂ် ဢၼ်ယူႇၼႂ်းၼမ်ႉၶဝ် သၢပ်ႇၵိၼ် ၵၢပ်ႈၵိၼ်ၼိူဝ်ႉမူၸိူဝ်းၼၼ်ႉၶိုၼ်းယူႇ။ ၵူၼ်းပိုၼ်ႉတီႈလၢတ်ႈဝႃႈ ယွၼ်ႉပိူဝ်ႈဢဝ်မူတၢႆ မူၵႃႇလႃႉ ဝိုတ်ႉတူၵ်းၼႂ်းၼွင်လႄႈ ဢမ်ႇၸႂ်ႈပၼ်ႁႃမူတူဝ်လဵဝ်ယဝ်ႉ ပဵၼ်ပၼ်ႁႃဢၼ်ၸၢင်ႈတုမ်ႉတိူဝ်ႉတေႃႇၼႂ်းထုင်ႉၼွင်ႁႆးယႃႈတင်းမူတ်း တီႈၸၢင်ႈတုမ်ႉတိူဝ်ႉတေႃႇၵူၼ်းၸိူဝ်းၸႂ်ယႂ်ႇၼွင်ၼမ်ႉ တၢမ်ႇငႃႈၵူၼ်းၸိူဝ်းလဵင်ႉမူၸိူဝ်းၼႆႉယဝ်ႉ။ တၢင်းပဵၼ်မူၵေႃႈ ဢမ်ႇယဝ်ႉတီႈမူၵူၺ်း ပဵၼ်လွင်ႈလွၵ်ႇငိူတ်ႈတေႃႇၵူၼ်းပိုၼ်ႉတီႈၼႂ်းထုင်ႉၼွင်ႁႆးယႃႈတင်းမူတ်းယဝ်ႉဢေႃႈ။ သင်ဢမ်ႇႁႄႉႁၢမ်ႈလႆႈ ယွၼ်ႉၵၢၼ်ဢမ်ႇမီးပၵ်းပိူင်ၼႆၸိုင် တေၸၢင်ႈသိုပ်ႇမီးလွင်ႈလူႉသုမ်းၼမ်ယူႇ လၢတ်ႈၼႄၼင်ႇၼႆ။ လႆႈႁူႉထႅင်ႈဝႃႈ တၢင်းပဵၼ်ၵႃႇလႃႉမူ ဢၼ်ၽႄႈလၢမ်းမႃးၼႂ်းထုင်ႉၼွင်ႁႆးယႃႈပွတ်းႁွင်ႇၼၼ်ႉ ယၢမ်းလဵဝ်ၽႄႈလၢမ်းထိုင်ၼႂ်းထုင်ႉၸမ်ၵႃး ထုင်ႉၼွင်ႁႆးယႃႈပွတ်းၸၢၼ်းယဝ်ႉသေ မၢင်ဝၢၼ်ႈလႆႈႁၼ်မူတၢႆပဵၼ်ၵေႃပဵၼ်ၵွင်။ လိူဝ်သေၼၼ်ႉ မူႇဝၢၼ်ႈၸၢဝ်းပဢူဝ်း ၸိူဝ်းယူႇသဝ်းၽင်ႇၼမ်ႉၼွင်ပွတ်းတူၵ်းၵမ်ႈၽွင်ႈၵေႃႈ ယွၼ်ႉၵိၼ်မႅၼ်ႈၼိူဝ်ႉမူသေ ပဵၼ်ဢေႃႉပဵၼ်ႁၢၵ်ႈၼဝ် လႆႈႁူႉၵၼ်ၼင်ႇၼႆ။ တေႃႇထိုင်ယၢမ်းလဵဝ်တႄႉၵေႃႈ တၢင်းပဵၼ်ၵႃႇလႃႉမူၼႆႉ ၸွင်ႇၸၢင်ႈၽႄႈၸူးၵူၼ်းယူႇႁႃႉၼႆၼၼ်ႉတႄႉၵေႃႈ ပႆႇၸၢင်ႈယိုၼ်ယၼ်လႆႈသေတႃႉ ၵူၺ်းၵႃႈ ၽူႈၵူၼ်းၸိူဝ်းတိူဝ်ႉယိပ်းမႅၼ်ႈတူဝ်တၢႆမူၵမ်ႈၽွင်ႈတႄႉ ပဵၼ်ၶႆႈပဵၼ်ၼၢဝ်ဝႆႉယူႇယဝ်ႉ။ မူၸိူဝ်းတၢႆၵႂႃႇၼၼ်ႉ မေႃယႃသတ်းၶဝ် ၽႃႇတတ်းတူၺ်းလႆႈႁၼ် တုမ်ႇၸဵပ်းယဵၼ်းၼႂ်းသႆႈလႄႈ တီႈဢွၵ်းဢေႃၶဝ်ၸိူဝ်းၼၼ်ႉၼႆယဝ်ႉ။ ၵူၼ်းပိုၼ်ႉတီႈယင်းတိုၵ်းသူၼ်းဝႃႈ ၼင်ႇႁိုဝ်ပေႃးတေၸၢင်ႈဢဝ်တူဝ်သတ်းဢၼ်လူႉတၢႆ ယွၼ်ႉတၢင်းပဵၼ်ၽင်ၼိူဝ်လိၼ် မႅၼ်ႈၸွမ်းပၵ်းပိူင် ဢမ်ႇလႆႈပႅတ်ႈတူၵ်းၼမ်ႉၼၼ်ႉ ယွၼ်းႁႂ်ႈၽူႈၵဵဝ်ႇၶွင်ႈၶဝ် ႁဵတ်းသၢင်ႈပၼ်သေၵမ်းၼႆယဝ်ႉ။ သၽႃးမိူင်းႁူမ်ႈတုမ် ယိုၼ်ႈတၢင်ႇ ႁႂ်ႈတိူဝ်းၶၢဝ်းယၢမ်း ဢုပ်ႉပိူင်ႇၵၢၼ်သိုၵ်း ၼႂ်း 58 ၸႄႈဝဵင်း။ လူင်ပွင်ၸိုင်ႈ မိၼ်းဢွင်ႇလၢႆႇ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ငဝ်းလၢႆးဢုပ်ႉပိူင်ႇၵၢၼ်သိုၵ်း ၼႂ်း 60 ၸႄႈဝဵင်း မိူင်းႁူမ်ႈတုမ်မိူင်းမၢၼ်ႈ ၼႂ်းဝၼ်းထီႉ 23 လိူၼ်ဢေႇပရႄႇ 2026 ထိုင်ဝၼ်းထီႉ 21 လိူၼ်ၸူႇလၢႆႇ 2026 ၶၢဝ်းတၢင်း 90 ဝၼ်းသေ ၸမ်ထိုင်ဝၼ်းမူတ်းၶၢဝ်းယၢမ်း တမ်းမၵ်းမၢႆဝႆႉယဝ်ႉလႄႈ ယူႇတီႈ တွၵ်ႇတႃႇ ထဵင်ႇလိၼ်းဢူး ၵႅမ်ၽွင်းလူင် လုမ်းၽွင်းလူင် ၽၢႆႇမၢႆမီႈ လႆႈယိုၼ်ႈတၢင်ႇ ၼႂ်းပၢင်ၵုမ်သၽႃးမိူင်းႁူမ်ႈတုမ် ႁႂ်ႈတိူဝ်းၶၢဝ်းယၢမ်း ဢုပ်ႉပိူင်ႇၵၢၼ်သိုၵ်းထႅင်ႈ တႃႇ 58 ၸႄႈဝဵင်းၵႂႃႇၼႆယဝ်ႉ။ ၵဵဝ်ႇလူၺ်ႈၶေႃႈယိုၼ်ႈတၢင်ႇ တႃႇတိူဝ်းၶၢဝ်းယၢမ်း ဢုပ်ႉပိူင်ႇၵၢၼ်သိုၵ်းၼႆႉသေ တေဢဝ်ဢုပ်ႇဢူဝ်း ၼႂ်းပၢင်ၵုမ်သၽႃးမိူင်းႁူမ်ႈတုမ် ဝၼ်းထီႉ 21 လိူၼ်ၸူႇလၢႆႇ 2026 ၼႆႉလႄႈ ဝၼ်းထီႉ 16 လိူၼ်ၸူႇလၢႆႇ 2026 ႁႂ်ႈပၼ်သၢႆမၢႆၸိုဝ်ႈသဵင် ဝၼ်းလိုၼ်းသုတ်း တႃႇၽူႈတႅၼ်းသၽႃး ဢၼ်တေၶဝ်ႈဢုပ်ႇဢူဝ်းၸွမ်း ဝႃႈၼႆ။ လွင်ႈတၢင်းပိုၼ်ၽၢဝ်ႇ ငဝ်းလၢႆးဢုပ်ႉပိူင်ႇၵၢၼ်သိုၵ်း တႃႇၽေႃႇသၢင်ႈ လွင်ႈတဵင်ႈၼိမ် ၼႂ်းပိုၼ်ႉတီႈၼႆသေ မိူဝ်ႈလဵဝ် ၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းႁုပ်ႈသိမ်းလႆႈ ၸႄႈဝဵင်းၽလၢမ်းလႄႈ တူၼ်းၸၼ်ႇ ၼႂ်းမိူင်းၶျၢင်းသေ ဢၼ်ၵိုတ်း 58 ၸႄႈဝဵင်းၼၼ်ႉၵေႃႈ ယွၼ်ႉငဝ်းလၢႆးပႆႇၼိမ်လႄႈ ၸင်ႇလႆႈသိုပ်ႇယိုၼ်ႈတၢင်ႇ တိူဝ်းၶၢဝ်းယၢမ်းဢုပ်ႉပိူင်ႇၵၢၼ်သိုၵ်းၼႆယဝ်ႉ။ ၼႂ်း 58 ၸႄႈဝဵင်းၼၼ်ႉ မိူင်းၶၢင် ႁႃႈၸႄႈဝဵင်း သွမ်ႇပလႃႇပွမ်ႇ သူၺ်ႇၵူႇ ဢိၼ်ႇၸိၼ်းယၼ်ႇ သေႃႉလေႃႇ ၶီႇၽူၺ်ႇ။ မိူင်းယၢင်းလႅင် သၢမ်ၸႄႈဝဵင်း သႃးတေႃး ၽႃသွင်း မႄႈၸေႈ။ မိူင်းယၢင်းၽိူၵ်ႇ သွင်ၸႄႈဝဵင်း ၵေႃႉၵလဵၵ်ႉ ၵျႃႇဢိၼ်း သဵၵ်ႉၵီး။ မိူင်းၶျၢင်း ႁႃႈၸႄႈဝဵင်း ၵၢၼ်ႇပလႅတ်ႉ ထၢၼ်ႇတလၢၼ်ႇ ပလႅတ်ႉဝႃႉ မိၼ်းတတ်ႉ မတူႇပီႇ။ တိူင်းၸႄႈၵႅင်း ပႅတ်ႇၸႄႈဝဵင်း ၵေႃးလင်း ပိၼ်ႇလႄႇပူး ၶိၼ်ႇဢူး ဝႅတ်ႉလႅတ်ႉ ၵၼီႇ တီႇပႄးယိၼ်း ပလႄး ဢိၼ်းတေႃႇ။ တိူင်းမၵူၺ်း ႁႃႈၸႄႈဝဵင်း ပွၵ်ႉမႅင်ႇသေႃး ထီးလိၼ်း ယေႇၸၵျူဝ်ႇ။ တိူင်းတႃႈလိူဝ်ႇ ၼိုင်ႈၸႄႈဝဵင်း ငၢၼ်းၸုၼ်း။ မိူင်းယၶႅင်ႇ 14 ၸႄႈဝဵင်း ယၢၼ်းပႄး ပွၵ်ႉတေႃး ပုင်ႇၼႃးၵုၼ်း ယႃႉတေႉတွင်ႇ ၵႂႃႉ မွင်းတေႃး ပူးတီးတွင်ႇ ၵျွၵ်ႉတေႃႇ မိၼ်းပျႃး မေႇပုင်ႇ မျွၵ်ႉဢူး တၢၼ်ႇတွႆး ဢၢမ်း တွင်ႇၵူၵ်ႉ။ မိူင်းတႆး 15 ၸႄႈဝဵင်း ၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၢၼ်ႇ မၢၼ်ႈတူင်ႇ ႁူဝ်ပၢင်ႇ လဝ်ႉၵႆႇ ၵုင်းၵႅင်း မိူင်းမိတ်ႈ ၵျွၵ်ႉမႄး သီႇပေႃႉ မိူင်းလႃး ၸိူဝ်းၼႆႉၼႆယဝ်ႉ။